မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ လုၵ်ႈဢွၼ်ႇယိင်း ဢႃႇယု 15 ပီ ႁဵတ်းၵၢၼ်ၵိၼ်ၸၢင်ႈ လုမ်းလႃးႁိူၼ်းယေး ၽူႈမၢၵ်ႈၵူၼ်းမီးလင်ၼိုင်ႈ ၼႂ်းဝၢၼ်ႈဢၢႆႇ ၸႄႈဝဵင်းလႃႈသဵဝ်ႈ။ ၽူႈၸၢႆးသွင်ၵေႃႉ ၶဝ်ႈႁိူၼ်း ဢၢၼ်းမႃးလၵ်ႉၸူၼ်ၶူဝ်းၶွင်သေ တႅင်းလုၵ်ႈဢွၼ်ႇတၢႆ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 9 ပီ 2023 ၽူႈၸၢႆးသွင်ၵေႃႉ ၶဝ်ႈႁိူၼ်းပေႃႈလဵင်ႉၸၢဝ်းၶႄႇလင်ၼိုင်ႈ တီႈဝၢၼ်ႈဢၢႆႇ ဝဵင်းလႃႈသဵဝ်ႈ။ လုၵ်ႈဢွၼ်ႇယိင်း ဢၼ်မႃးလုမ်းလႃးႁိူၼ်းပေႃႈလဵင်ႉ သမ်ႉႁွင်ႉသႅၼ်ႇလႄႈ ၸူၼ်ၼၼ်ႉ တႅင်းလုၵ်ႈဢွၼ်ႇတၢႆသေ သိုပ်ႇၶဝ်ႈသွၵ်ႈတဝ်ဢဝ် ၶူဝ်းၶွင်ငိုၼ်းၶမ်းပေႃႈလဵင်ႉ ၵႂႃႇတင်းၼမ်။ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၵူၼ်းမိူင်းလႃႈသဵဝ်ႈ ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ငိၼ်းဝႃႈတႄႉ လုၵ်ႈဢွၼ်ႇယိင်းၵေႃႉၼၼ်ႉ တူၵ်းၸႂ်ၸူၼ်သေ ႁွင်ႉသႅၼ်ႇ ၺႃးၸူၼ်သွင်ၵေႃႉၼၼ်ႉ တႅင်းတၢႆ။ ၸူၼ်ၼၼ်ႉ ၶိုၼ်ႈမိူဝ်းသွၵ်ႈဢဝ်ငိုၼ်းၶမ်းပေႃႈလဵင်ႉၼၼ်ႉ ပႃးၵႂႃႇမွၵ်ႈ 60 သႅၼ်ၼႆ။ ၽွင်းၸူၼ်ၶဝ်ႈႁိူၼ်းၼၼ်ႉ ၵူၼ်းႁိူၼ်းပေႃႈလဵင်ႉၵေႃႈ မီးၸေးၵၼ်ယူႇၵူႈၵေႃႉၼႆ။ ၵူၺ်းၵႃႈ ၽႂ်ၵေႃႈၵူဝ်လႄႈ ဢမ်ႇႁတ်းတၵ်ႉသဵင်ၼႆဢေႃႈ ဝႃႈၼႆ။ လုၵ်ႈယိင်းဢွၼ်ႇ ဢၼ်ၺႃးၸူၼ်တႅင်းတၢႆၼႆႉ ၸိုဝ်ႈဢေးသူႉ ဢႃႇယုတိုၵ်ႉမီး 15 ပီ ယူႇဝၢၼ်ႈၵုင်းယွင်ႇ ၼႂ်းဢိူင်ႇဝၢၼ်ႈဢၢႆႇ ပဵၼ်ၸၢဝ်းလွႆ မႃးၵိၼ်ၸၢင်ႈႁဵတ်းၵၢၼ်မႄႈဝၢၼ်ႈ တီႈႁိူၼ်းပေႃႈလဵင်ႉၶႄႇ ဢၼ်ၸူၼ်ၶိုၼ်ႈၼႆႉ ဝႃႈၼႆ။ တီႈလႃႈသဵဝ်ႈၼႆႉ လွင်ႈလၵ်ႉၸူၼ်ၶူဝ်းၶွင်ၵၼ် မီးမႃးဢမ်ႇထၢတ်ႇ။ ႁိူၼ်းယေးၵူၼ်းမၢၵ်ႈမီး ၸိူဝ်းယူႇႁၢင်ႇၵႆပိူၼ်ႈၼၼ်ႉ လီမႆႈၸႂ်။ ၵူၺ်းၵႃႈ မူႇလႂ်ၸုမ်းလႂ်ၵေႃႈ ဢမ်ႇတွၼ်ႉတီႉၺွပ်းလႆႈ ၽူႈလၵ်ႉၵူၼ်းၸူၼ်ၼၼ်ႉသေပွၵ်ႈ။ ၵူၼ်းမိူင်းမႆႈၸႂ် ဢမ်ႇမီးလွင်ႈႁူမ်ႇလူမ်ႈ ၵူၼ်းပိုၼ်ႉတီႈ ၸီႉၸမ်ႈလၢတ်ႈၼႄၼင်ႇၼႆ။ ၶႃႈပဵၼ် ၸၢႆးသႅင်ယွတ်ႈၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိူဝ်ႇလိူဝ်ႁႅင်း။ ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။